မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း လွင်ႈၶူင်းၵၢၼ်မၢၵ်ႇၼိဝ်းၶလီးယႃးၶႄႇ ႁွတ်ႈထိုင်လႂ်ယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းရတ်ႉသျႃး လႆႈၸတ်းႁဵတ်းပၢင်သပ်းၸႅင်ႈ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉဝႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်တင်း လူင်ပွင်ၸိုင်ႈၶႄႇ ၼႂ်းဝူင်ႈၼႆႉ တီႈဝဵင်းလူင်မွတ်ႉသၵူဝ်ႇ မိူင်းရတ်ႉသျႃး ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁႄႉၵင်ႈမၢၵ်ႇ ပေႃးယဝ်ႉၵေႃႈ လွင်ႈပူၵ်းပွင် လွင်ႈၶူင်သၢင်ႈၶိူင်ႈၸႂ်ႉၶူဝ်းတိုဝ်း မၢၵ်ႇမိုဝ်းၸိုၼ်းယၢမ်းၼႆၶႃႈၼေႃႈ။ လူၺ်ႈတင်းသွင်ၸိုင်ႈမိူင်းၼႆႉ ႁၼ်လီ တီႈတေၵမ်ႉထႅမ်ပၼ်ႁႅင်းႁူမ်ႈမိုဝ်းၵၼ်သေၵေႃႈ ပူၵ်းပွင်ၶပ်းၶိုင်ၵႂႃႇ ဝႃႈႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၼိဝ်းၶလီးယႃးၶႄႇၶႃႈၼေႃႈ။ ၶႄႇၼႆႉၼႆ လႆႈတိူဝ်းၶႂၢၵ်ႈလွင်ႈပူၵ်းပွင် လွင်ႈၶိူင်ႈၵၢၼ်မၢၵ်ႇလူင်ၼိဝ်းၶလီးယႃးၼႆႉ မႃးၼင်ႇဝႆးဝႆးၽႆးၽႆး တေလႆႈဝႃႈ ၶိုၼ်ႈယႂ်ႇမႂ်ႇသုင် တႄႉတႄႉဝႃႈဝႃႈ ထိုင်တီႈႁဵတ်းႁႂ်ႈ ဢမေႇရိၵၢၼ်ႇၼၼ်ႉ သမ်ႉပေႃးတူၵ်းၸႂ် ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၼႆ လူင်ပွင်ၸိုင်ႈၶႄႇၼႆႉၵေႃႈ ယင်းပၢၵ်ႈပႅတ်ႈ ၵဵဝ်ႇလူၺ်ႈလွင်ႈၵၢၼ်ဢုပ်ႇဢူဝ်း ပိူဝ်ႈတႃႇလူတ်းယွၼ်ႇလူတ်းယွမ်း လႄႈ ပူတ်းလွင်ႈၶူင်းၵၢၼ်ၼိဝ်းၶလီးယႃး တင်းဢမေႇရိၵၢၼ်ႇၼႆၶႃႈ။ လိူဝ်သေဝႃႈ ဢမေႇရိၵၢၼ်ႇၼၼ်ႉ တေယွမ်းႁပ်ႉလွင်ႈၽဵင်ႇပဵင်းၵၼ် ၵႃႈၼၼ်ႉ ႁဵတ်းၼႆဢေႃႈ။ ၸွမ်းၼင်ႇၶေႃႈမုၼ်းၾၢႆႇၶူၼ်ႉၶႂႃႉလဵပ်ႈႁဵၼ်း ၾၢႆႇၵဵပ်းၶေႃႈမုၼ်း SIPRI ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၾၢႆႇၶူၼ်ႉၶႂႃႉလဵပ်ႈႁဵၼ်းၶေႃႈမုၼ်းၶွင်သဝီႇတဵၼ်ႇၼႆၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶႄႇၼႆႉမီးႁူဝ်တိုၵ်းဢၼ်ၼိဝ်းၶလီးယႃးၼႆႉၼႃႇ ပေႃးဝႃႈမႃးၼပ်ႉႁူမ်ႈၵၼ်တင်းသဵင်ႈတင်းမူတ်းၵေႃႈ တေမီးယူႇမွၵ်ႈ 600 လုၵ်ႈၼႆၶႃႈ။ ပေႃးဝႃႈမႃးတႅၵ်ႈၼိူင်းၵၼ် ပေႃးဝႃႈၼႆတႄႉၵေႃႈ တေလႆႈဝႃႈပဵၼ် သုၼ်ႇဢေႇၵႃႈၼၼ်ႉၵူၺ်းၼႆၶႃႈၼႃႇ။ ပေႃးဝႃႈမႃးတႅၵ်ႈတင်းဢမေႇရိၵၢၼ်ႇႁႃႉ ဢမ်ႇၼၼ်ၵေႃႈ ရတ်ႉသျႃးဝႃႈ ၸိူဝ်းၼႆႉၼႆၶႃႈ။ မိူဝ်ႈလဵဝ်ၼႆႉ တေႁၼ်လႆႈဝႃႈ ဢၼ်ဢမေႇရိၵၢၼ်ႇမီးၼႆႉ မီးၼမ်လိူဝ်သေ 3700 လုၵ်ႈၶႃႈ။ ရတ်ႉသျႃးသမ်ႉမီးယူႇ 4300 လုၵ်ႈ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်လီသူၼ်ၸႂ်ၼႃႇၼႆႉတႄႉၵေႃႈ ၶႄႇၶဝ်ၼႆႉသမ်ႉၼႆ ဢၼ်ၶူင်သၢင်ႈႁဵတ်းဢွၵ်ႇၼႆႉ မၼ်းတိူဝ်းၽိူမ်ႉၶိုၼ်ႈၼႆႉဝႆးၼႃႇ ဝႆးတႄႉဝႆးဝႃႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ပဵၼ်သမ်ႉဝႃႈ ၶႄႇၶႃႈၼေႃႈ မီးႁူဝ်ၼိဝ်းၶလီးယႃးယူႇတီႈႁူဝ် ၼပ်ႉဢၢၼ်ႇႁူဝ်ပၢၵ်ႇမၼ်းၼေႃႈ မီး 600 လုၵ်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းၽိူမ်ႉၶိုၼ်ႈၼႆႉဝႆးၼႃႇၼႆၶႃႈၼႃႇ။ ၽိူမ်ႉၶိုၼ်ႈလုၵ်ႉတီႈ 200 ႁေၵေႃႈ ၼႂ်းပီ 2020 ၼႂ်းပီ 2020 ၶႃႈၼေႃႈ တေလႆႈဝႃႈ မၼ်းပွင်ႇဝႃႈ ၽၢႆႇၼႂ်း 4 ထိုင် 5 ပီတီႈပူၼ်ႉမႃးၼႆႉၼႆ ၶႄႇၶဝ်ၼႆႉ ၶူင်သၢင်ႈႁဵတ်းၽိူမ်ႉဢွၵ်ႇႁူဝ်တိုၵ်းၼိဝ်းၶလီးယႃးၼႆႉ သၢမ်ပုၼ်ႈလုၵ်ႈၵွၼ်ႇၼႆၶႃႈၼႃႇ။ ဢၼ်ၼႆႉယင်းဢမ်ႇပႆႇၼပ်ႉပႃးထႅင်ႈ ၶိူင်ႈၸႂ်ႉၶူဝ်းတိုဝ်း တၢင်ႇၸိူဝ်ႉတၢင်ႇပိူင် ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ တေႁၼ်လႆႈဝႃႈ လွင်ႈၶူင်သၢင်ႈ လွင်ႈပူၵ်းပွင် လွင်ႈႁဵတ်းဢွၵ်ႇ လွင်ႈၼိဝ်းၶလီးယႃးၶွင်ၶႄႇၼႆႉၼႆ မၼ်းၽိူမ်ႉၶိုၼ်ႈမႃးဝႆးၼႃႇၼႆၶႃႈ။ လိူဝ်သေၼၼ်ႉၼႆ တၢင်းၾၢႆႇ SIPRI ၶဝ်ၼႆႉၵေႃႈ ယင်းၶၢတ်ႈလၢမ်းဝႃႈ ၽၢႆႇၼႂ်းပီ 2030 ၼႆႉ ၶႄႇၼႆႉတေၸၢင်ႈၽိူမ်ႉႁူဝ်တိုၵ်း ၶိူင်ႈၼိဝ်းၶလီးယႃးၼႆႉ ၼႆႉၶိုၼ်ႈၵႂႃႇထိုင် 1000 လုၵ်ႈ တီႈဢေႇမၼ်း 1000 လုၵ်ႈၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်လၢတ်ႈထႅင်ႈဝႃႈ ၼပ်ႉတင်ႈဢဝ်ပီ 2020 ၼၼ်ႉၼႆၶႃႈၼေႃႈ တၢင်းၾၢႆႇတပ်ႉသိုၵ်းၶႄႇၼႆႉၶႃႈ ၵေႃႈလႆႈတိူဝ်းၶႂၢၵ်ႈလႄႈ တိူဝ်းပတ်းပူဝ်ႇလူမေး ပူၵ်းပွင် ၵဵဝ်ႇလူၺ်ႈလွင်ႈ ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၵွင်ႈၵၢင်ႇ ၼိဝ်းၶလီးယႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ တႄႉတႄႉဝႃႈဝႃႈ ႁဵတ်းၼႆၼႃႇ။ မိူၼ်ၼင်ႇဝႃႈ လွင်ႈသႂ်ႇဢဵၼ်သႂ်ႇႁႅင်း လွင်ႈပူၵ်းပွင် ၼႂ်းတွၼ်ႈၶိူင်ႈၸႂ်ႉၶူဝ်းတိုဝ်း မၢၵ်ႇမိုဝ်းၸိုၼ်းယၢမ်းၶႄႇၼႆႉၼႆၵေႃႈ ႁဵတ်းႁႂ်ႈ မိူင်းယႂ်ႇမိူင်းလူင်ၶဝ် ပိူၼ်ႈၵေႃႈသမ်ႉပေႃးတူၵ်းၸႂ်ႁႅဝ်ၵေႃႈ ဢွၼ်ၵၼ်တိူဝ်းပၵ်းတႃသႂ်ႇၸႂ်ၼိူဝ် လွင်ႈတူင်ႉၼိုင် လွင်ႈပူၵ်းပွင် လွင်ႈၶိုၼ်ႈယႂ်ႇ ၼႂ်းတွၼ်ႈၼႆႉ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ႁဵတ်းသင်ၼႆ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉ မိူင်းမႁႃႇဢမ်းၼၢတ်ႈၶဝ် လၢႆလၢႆမိူင်းလႄႈ ၸိူဝ်းၼႆႉၼေႃႈ ဢမ်ႇဝႃႈတေပဵၼ် ပၢႆးပိင်ႇၺႃႇ ပၢႆးယူႇလီ ပၢႆးၶိူင်ႈၸၢၵ်ႈ ပၢႆးၶိူင်ႈၵွင်ႈ ၵူႈသမ်ႇသႅၼ်းပိူင် ပိူၼ်ႈၵေႃႈ ၶေႉၶဵင်ႇၵၼ်ၶႃႈၼေႃႈ ဝႃႈ ၽႂ်လႆႈႁဵတ်းလႆႈၼမ်လိူဝ်ၽႂ် ၽႂ်ႁဵတ်းလႆႈၵျႃႉလိူဝ်ၽႂ် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇ။ မိူဝ်ႈဝၼ်းတၢင်းတႄႉၵေႃႈ မိူင်းတီႈဢၼ်မီးၼိဝ်းၶလီးယႃးၼမ်ၵေႃႈ တေမီး ဢမေႇရိၵၢၼ်ႇႁႃႉ ရတ်ႉသျႃးႁႃႉ ႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ ၶႄႇၵေႃႈ ၵိုင်ႉၵၢင်ႉႁႅဝ်ၵေႃႈ ႁဵတ်းၶိုၼ်ႈမႃးလႆႈၼမ်တႄႉၼႆၼေႃႈ။ ၼပ်ႉတင်ႈတႄႇမိူဝ်ႈပီ 2020 ၼၼ်ႉၶႃႈ ၶႄႇၼႆႉၵေႃႈ လႆႈတိူဝ်းၶႂၢၵ်ႈပိုၼ်ႉတီႈဢၼ်ၸၢမ်းမၢၵ်ႇၼိဝ်းၶလီးယႃး ၼႂ်းပိုၼ်ႉတီႈႁၢင်ႇၵႆတၢင်းပွတ်းၸဵင်ႇႁွင်ႇဝၼ်းတူၵ်းၶွင်မိူင်းၶႄႇၼႆႉ တင်းၼမ်တင်းလၢႆ ႁဵတ်းၼႆၼႃႇ။ ၶဝ်ၼႆႉၵေႃႈ တိူဝ်းၽိူမ်ႉ ဢၼ်ပဵၼ်ႁိူၼ်းတိူၵ်ႈဝႃႈ သၢႆၾႆးၾႃႉဝႃႈ ပိုၼ်ႉတီႈမၼ်းလၢႆလၢႆတီႈ ႁဵတ်းၼႆၶႃႈၼႃႇၼေႃႈ။ တိူဝ်းၶႂၢၵ်ႈ တိူဝ်းၽိူမ်ႉ ၸိူဝ်းၼၼ်ႉၼႆၶႃႈၼႃႇ ဢဝ်ဝႆႉၸႂ်ႉမိူဝ်ႈၽွင်းတီႈၽိုၵ်းပွႆႇ ၽိုၵ်းၸၢမ်းတူၺ်းၼိဝ်းၶလီးယႃးဝႃႈ သင်ဝႃႈႁဵတ်းၼႆ ႁႄႉလႄႈ မၼ်းပဵၼ်ပိုၼ်ႉတီႈ တီႈဢၼ်ပိူၼ်ႈတေဢမ်ႇႁူႉလႆႈဝႃႈ မၼ်းမီးဝႆႉတီႈလႂ် သင်သင်ၸိူင်ႉႁိုဝ် တေလႆႈဝႃႈပဵၼ်ၶွင်လပ်ႉ ႁႂ်ႈလႆႈၸိူင်ႉၼႆၵေႃႈ ဝႃႈလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉၶႃႈ ၶႄႇၼႆႉၵေႃႈ တိုၵ်ႉၼႄႁႂ်ႈႁၼ်ၼၼ်ႉၼႃႇၼေႃႈ ဝႃႈမီးလွင်ႈပူၵ်းပွင် လၢႆၸိူဝ်ႉလၢႆပိူင် လၢႆလွင်ႈလၢႆတၢင်း ပႃးၸဵမ်ၼိဝ်းၶလီးယႃး ႁဵတ်းၼႆၶႃႈၼႃႇ။ ဢမ်ႇဝႃႈတေပဵၼ်ႁိူဝ်းမိၼ်ဝႃႈ ႁိူဝ်းလမ်ၼမ်ႉဝႃႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ႁဵတ်းလႄႈ မိူဝ်ႈပဵၼ်ဢၼ်ဝၼ်းယႂ်ႇဝၼ်းလူင်ၼၼ်ႉၶႃႈၼေႃႈ ဢၼ်တီႈပိူၼ်ႈဢဝ်မႃးၼႄ ဢဵၼ်ႁႅင်းသိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈမီးဝႆႉယူႇတင်းၼမ်တင်းလၢႆၶႃႈၼေႃႈ။ ၶိူင်ႈၸႂ်ႉၶူဝ်းတိုဝ်းဝႃႈ ႁိူဝ်းမိၼ်တိုၵ်းဝႃႈ ၼိဝ်းၶလီးယႃးဝႃႈသင်ဝႃႈ ၸိူဝ်းၼႆႉၼႆ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ ထတ်းႁၼ်ဝႃႈ လွင်ႈတီႈဢၼ်ၶႄႇၶဝ်ၶႃႈၼေႃႈ ပူၵ်းပွင် ႁဵတ်းဢွၵ်ႇၶိူင်ႈၸႂ်ႉၶူဝ်းတိုဝ်း ၶိူင်ႈၵွင်ႈၵၢင်ႇ လၢႆၸိူဝ်ႉလၢႆမဵဝ်းၶႃႈၼေႃႈ ႁိူဝ်းမိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ မၼ်းၵေႃႈၼႄႁႂ်ႈႁၼ်ဝႃႈ မီးလွင်ႈတိူဝ်း ၶပ်းၶိုင်ပူၵ်းပွင် မီးလွင်ႈၶိုၼ်ႈယႂ်ႇမႃးၼႂ်းတွၼ်ႈၼႆႉ ႁဵတ်းၼႆ လႄႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၶႄႇႁဵတ်းဢွၵ်ႇၼၼ်ႉၼႆႉၵေႃႈ မၼ်းၸၢင်ႈၸႂ်ႉတိုဝ်း တႃႇပိုတ်းတိုၵ်းလႆႈၵူႈတီႈ ပတ်းပိုၼ်ႉတူဝ်ႈတၢင်းလူၵ်ႈလုမ်ႈၾႃႉလူင်ၼႆႉယဝ်ႉ ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈၶဝ်မီးယိူင်းမၢႆ မီးပဝ်ႉမၢႆဝႃႈ တေပွႆႇၵႂႃႇတီႈၼၼ်ႈတီႈၼႆႈၼႆ ၶဝ်ၼႆႉၵေႃႈ ၸၢင်ႈပွႆႇၵႂႃႇလႆႈ ၸွမ်းၼင်ႇတီႈဢၼ်ၶဝ်တမ်းဝၢင်းပဝ်ႉမၢႆဝႆႉလႆႈၼၼ်ႉ ႁဵတ်းၼႆၶႃႈဢေႃႈၼေႃႈ။ ပဵၼ်သမ်ႉဝႃႈ ပိုၼ်ႉတီႈတီႈၼၼ်ႈ ဝဵင်းတီႈၼၼ်ႈၼၼ်ႉ တေမီးဢၼ်ႁႄႉၵင်ႈဝႆႉယူႇဝႃႈၼႆသေတႃႉၵေႃႈ မၼ်းၵေႃႈယင်းတေၸၢင်ႈပွႆႇလႆႈယူႇဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢေႃႈ ဢိင်ၼိူဝ်လွင်ႈတၢင်းၸိူင်ႉၼႆႁေၵေႃႈ လၢႆလၢႆမိူင်းၶႃႈၼေႃႈ မိူၼ်ၸိူင်ႉၼင်ႇမိူင်းမႁႃႇဢမ်းၼၢတ်ႈၶဝ်ၼႆႉၵေႃႈ ဝႃႈ ဢမ်ႇငၢႆႈယဝ်ႉ ႁဵတ်းၼႆၼေႃႈ။ ၶႄႇၶဝ်ၼႆႉၵေႃႈ မီးလွင်ႈပူၵ်းပွင်တိူဝ်း ဢၼ်မီးလွင်ႈၶိုၼ်ႈယႂ်ႇမႂ်ႇသုင်မႃး တႄႉတႄႉယဝ်ႉ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ မိူင်းယႂ်ႇမိူင်းလူင် မိူင်းမႁႃႇဢမ်းၼၢတ်ႈၶဝ်ၼႆႉၶႃႈၼႃႇ ဢၼ်ၶဝ်တိူဝ်းသႂ်ႇၸႂ်ႁေၵေႃႈ ပူၵ်းပွင်ၼႃႇ မိူဝ်ႈလဵဝ်ၼႆႉ ဢၼ်ပိူၼ်ႈၶႅင်ႇၵၼ်ၶႃႈၼေႃႈ ဢမ်ႇဝႃႈတေပဵၼ် ၶိူင်ႈၸႂ်ႉၶူဝ်းတိုဝ်း ပႃးၸဵမ်လွင်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ၵႂႃႇၼိူဝ်လိူၼ်ၼိူဝ်လၢဝ် လႄႈၸိူဝ်းၼႆႉၼႃႇ။ လိူဝ်သေၼၼ်ႉၵေႃႈ ယင်းမီးထႅင်ႈတၢင်ႇၸိူဝ်ႉတၢင်ႇပိူင်ထႅင်ႈၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်းထီႇဝီႇ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။